မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၽေးသၽႃႇဝလူင်ၼႆၶႃႈဢေႃႈ။ လူမ်းလႅင်ႉလူင် ၽတ်ႉၶဝ်ႈတီႈမိူင်းၾီႇလိပ်ႉပိၼ်းၶႃႈ။ တေႃႇထိုင်မိူဝ်ႈဝႃးၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 100 ၵေႃႉႁဵတ်းၼႆၶႃႈၼေႃႈ။ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ဢၼ်လႆႈတိူဝ်ႉၶိုၵ်ႉလႄႈ ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆ ႁိူၼ်းယေးဝႃႈ လူတ်ႉၵႃးဝႃႈ ၸိူဝ်းၼႆႉႁဵတ်းၼႆၶႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈတၢင်းႁူဝ်ယွႆႈယႅမ်ႈမၼ်းၶႃႈၼေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ သဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ် တီႈၼႂ်းမိူင်းၾီႇလိပ်ႉပိၼ်း ယွၼ်ႉပိူဝ်ႈႁူပ်ႉထူပ်းၺႃး ၽွၼ်းတုမ်ႉယွၼ်ႈ လူမ်းလႅင်ႉလူင် တၢႆႇၾုၼ်ႇၶၼ်ႇမႄႇၵီႇၼႆႉ ၽိူမ်ႉၶိုၼ်ႈပဵၼ် 100 ပၢႆယဝ်ႉၼႆၶႃႈၼေႃႈ။ ၶေႃႈမုၼ်းၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 5 လိူၼ်ထူၼ်ႈ 11 ပီ 2025 တွၼ်ႈၵၢင်ၶမ်ႈဝႃႈၼႆၶႃႈ။ ဢွၼ်ၼႃႈၼႆႉၼႆၶႃႈၼေႃႈ ၵေႃႈမီးလူမ်းလႅင်ႉလူင် တၢႆႇၾုၼ်ႇၶၼ်ႇမႄႇၵီႇၶႃႈ ၽတ်ႉၶဝ်ႈႁဵတ်းၼႆသေၵေႃႈ ႁဵတ်းႁႂ်ႈလၢႆလၢႆပိုၼ်ႉတီႈၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်တူၵ်းၼၵ်း ၾူၼ်တူၵ်းၼမ် ၼမ်ႉၼႂ်းမႄႈၼမ်ႉၼႆႉၵေႃႈ ၼွင်းလူၼ်ႉၾင်ႇ လႆၶဝ်ႈထူမ်ႈ ၼႂ်းမူႇၼႂ်းဝၢၼ်ႈ ၸွမ်းပွၵ်ႉၸွမ်းၵိဝ်ႇလၢႆလၢႆတီႈ တီႈၼႂ်းၸႄႈတွၼ်ႈသီႇပူဝ်ႇၶႃႈ ၽတ်ႉဢဝ်လူတ်ႉၵႃးဝႃႈ ႁိူၼ်းဢွၼ်ႇဝႃႈ ႁိူၼ်းတၢင်ႇတီႈ လၢႆၸိူဝ်ႉလၢႆပိူင်ၶႃႈၼေႃႈ ဢၼ်ဢမ်ႇၶဵင်ႇတႃႉလႆႈႁႅင်းၼမ်ႉ ဢၼ်မီးဝႆႉယူႇတီႈႁိမ်းၾင်ႇၼမ်ႉၼၼ်ႉႁေၵေႃႈ လႆလွင်ႈၵႂႃႇၼႆႉ တင်းၼမ်တင်းလၢႆၶႃႈ။ ၵူၼ်းဝၢၼ်ႈၵူၼ်းမိူင်း 800,000 ၵေႃႉ တီႈဢၼ်ယူႇႁိမ်းႁွမ်းမႄႈၼမ်ႉၼႆႉၵေႃႈ လႆႈဢွၼ်ၵၼ်ငိူင်ႉၵႂႃႇယူႇတီႈလွတ်ႈၽေးၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း တီႈၸႄႈတွၼ်ႈသီႇပူဝ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈ တီႈသိုဝ်ႇၶၢဝ်ႇ AFP ဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ လႆႈၸွႆႈထႅမ်သေၵေႃႈ ႁူပ်ႉထူပ်းႁၼ် ၶၢပ်ႈတူဝ်ၵူၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၼႂ်းဝဵင်းလီႇလူဝ်ႇဢၢၼ်ႇၼၼ်ႉၼႆၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ်ၵူၼ်းၼႆႉ 35 ၵေႃႉၶႃႈ။ ယဝ်ႉၵေႃႈ ဢၼ်ႁူပ်ႉထူပ်းတၢင်ႇတီႈတၢင်ႇတၢင်းသေၼႆၶႃႈၼေႃႈ ၵေႃႈႁဵတ်းႁႂ်ႈသဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ် တီႈၼႂ်းၸႄႈတွၼ်ႈဢၼ်ၼႆႉၼႆႉ ၽိူမ်ႉၶိုၼ်ႈပဵၼ် 76 ၵေႃႉႁဵတ်းၼႆၶႃႈ။ ယဝ်ႉလႄႈၼႆ တီႈၼိူဝ်ၵုၼ်ၼဵၵ်းလွတ်ႉ ဢၼ်ယူႇႁိမ်းႁွမ်းၼၼ်ႉၵေႃႈ ႁူပ်ႉထူပ်းႁၼ်ၵူၼ်းလူႉသဵင်ႈထႅင်ႈ 12 ၵေႃႉၶႃႈ။ ဢၼ်ႁၢႆလၢႆထႅင်ႈ 12 ၵေႃႉၼေႃႈ ဝၢႆးလင်သေ ၾူၼ်တူၵ်းႁၢဝ်ႈႁႅင်းၶႃႈ။ ႁဵတ်းလိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃးၶႃႈၼႃႇ ပီႈၼွင်ႉၶႃႈ ဢိင်ၼိူဝ်ၾူၼ်လူင်တူၵ်းႁၢဝ်ႈႁႅင်းၼႂ်းပွၵ်ႈၵမ်းၼႆႉႁေၵေႃႈ ႁဵတ်းႁႂ်ႈဢၼ်ပဵၼ်ၽဝ်ႇထဝ်ႈလွႆၾႆးတႅၵ်ႇ မိူဝ်ႈပီၵၢႆတီႈပူၼ်ႉမႃးၼႆႉၶႃႈ။ ၾူၼ်တူၵ်းၼၵ်းတူၵ်းၼမ်ႁေၵေႃႈ ၼမ်ႉၼႆႉၼွင်းၽတ်ႉဢဝ် ဢၼ်ပဵၼ်ၽဝ်ႇထဝ်ႈတီႈလွႆၾႆးၼႆႉၶႃႈ လႆလူင်းမႃးထူမ်ႈၸွမ်းႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း တီႈၵၼ်ႇလႃႇဢွၼ်ႇထႅင်ႈတင်းၼမ်ၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ယင်းမီးၵူၼ်းလူႉသဵင်ႈသၢႆၸႂ် ၼႂ်းပိုၼ်ႉတီႈတၢင်ႇတီႈတၢင်ႇတၢင်းထႅင်ႈတင်းၼမ်ၼႆၶႃႈ။ ၵူၼ်းတီႈဢၼ်ယူႇၼိူဝ်ႁိူဝ်းမိၼ်ႁႄႇလီႇၶွပ်ႉတႃႇ ၶွင်တပ်ႉသိုၵ်းၼႆႉၵေႃႈ ၺႃးၽေးၵိုင်ႉၵၢင်ႉ မိူဝ်ႈၽွင်းတီႈဢွၵ်ႇပၼ်လွင်ႈတၢင်းၸွႆႈထႅမ် မိူဝ်ႈလၢႆဝၼ်းတီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ၼမ်ႉထူမ်ႈၼႂ်းပွၵ်ႈၵမ်းၼႆႉၶႃႈ ၵေႃႈတေလႆႈဝႃႈ မၼ်းႁၢဝ်ႈႁႅင်းၼႃႇသေ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇပဵင်းပေႃး ဢမ်ႇႁၢၼ်ႉၸႂ် လွင်ႈႁဵတ်းတၢင်းသၢင်ႈၶွင်လူင်ပွင်ၸိုင်ႈၼႆၶႃႈၼေႃႈ။ ၶဝ်ၵေႃႈဝႃႈ ငိုၼ်းတႄႉၵေႃႈ ၵဵပ်းၶွၼ်ႇၵႂႃႇယူႇ ၵဵပ်းၶွၼ်ႇတီႈၵူၼ်းဝၢၼ်ႈၵူၼ်းမိူင်းၵႂႃႇယူႇ ပဵၼ်လၢႆႁဵင်လၢၼ်ႉတေႃႇလႃႇဝႃႈ ၵူၺ်းၵႃႈဝႃႈ ဢမ်ႇၵႄႈလိတ်ႈပၼ်လႆႈ လွင်ႈႁပ်ႉမိုဝ်းၼမ်ႉထူမ်ႈ ပေႃးဝႃႈ လူမ်းလႅင်ႉလူင်ၶဝ်ႈ ၾူၼ်တူၵ်းႁႅင်းၼႆၵေႃႈ ၺႃးၼမ်ႉထူမ်ႈ ႁဵတ်းၸိူင်ႉၼႆယူႇတိၵ်းတိၵ်း ပိူၼ်ႈၼႆႉၵေႃႈဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ တီႈၼႂ်းမိူင်းၾီႇလိပ်ႉပိၼ်းၼႆႉၶႃႈၼေႃႈ ဢိင်ၼိူဝ်ပဵၼ်မိူင်းတီႈဢၼ်မီးၵုၼ်ၼမ် ႁဵတ်းၸိူင်ႉၼႆႁေလႄႈ ၶဝ်ၼႆႉၵေႃႈ ၺႃးၽေးလူမ်းလႅင်ႉလူင် တႆႇၾုၼ်ႇ 1 ပီလႂ်ၼႆႉ ၽတ်ႉၽဵင်ႇၵေႃႈ မွၵ်ႈ 20 လုၵ်ႈ ၸိူဝ်းၼႆႉၶႃႈ။ တၢင်းၾၢႆႇၽူႈလူင်ႉလႅၼ်ႇၶဝ် ၶႃႈလၢမ်းဝႃႈ မိူဝ်ႈလဵဝ်ၼႆႉ ၾီႇလိပ်ႉပိၼ်းၼႆႉၵေႃႈ ၺႃးလူမ်းလႅင်ႉလူင်ၵႂႃႇ ၸွမ်းၼင်ႇတီႈဢၼ်တမ်း ဢၼ်တီႈဝႃႈမႃး မိူဝ်ႈၼင်ႇဝႃႈ ပီလႂ် 20 လုၵ်ႈယဝ်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ ၺႃးၵႂႃႇ ၸွမ်းၼင်ႇတီႈဢၼ်ပိူၼ်ႈၽတ်ႉၽဵင်ႇၼႄမႃးၼၼ်ႉယဝ်ႉ ဝႃႈၼႆသေတႃႉၵေႃႈ ယင်းမီးတိုဝ်ႉတၢင်း တီႈတေၸၢင်ႈႁူပ်ႉထူပ်းၺႃး လူမ်းလႅင်ႉလူင်ထႅင်ႈ သၢမ်ထိုင်ႁႃႈလုၵ်ႈ တေႃႇပေႃးထိုင်သဵင်ႈပီၼႆႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ လူမ်းလႅင်ႉလူင် ၶၼ်ႇမႄႇၵီႇၼႆႉၶႃႈ မၼ်းၼႆႉၵေႃႈ လႄႇႁူဝ်မၼ်းၼႆႉ ၵႂႃႇတၢင်း ၸဵင်ႇႁွင်ႇဝၼ်းတူၵ်း ၶွင်ပၢင်ႇလၢႆႇၶႄႇတႂ်ႈ လႄႈ မုင်ႈၼႃႈၸူးဝႅတ်ႉၼၢမ်းယဝ်ႉၼႆၶႃႈဢေႃႈ။ ၶႃႈ ၼႆႉၵေႃႈ ပိူၼ်ႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ပၼ်ၾၢင်ႉတိူၼ်ၶႃႈၼေႃႈဝႃႈ လူမ်းလႅင်ႉလူင်ဢၼ်ၼႆႉၼႆႉ မၼ်းတေၸၢင်ႈၽတ်ႉၶဝ်ႈတီႈမိူင်းဝႅတ်ႉၼၢမ်း ႁႄႉၵေႃႈ တေၸၢင်ႈႁဵတ်းႁႂ်ႈဝႅတ်ႉၼၢမ်းၼၼ်ႉ ၺႃးၽေးသၽႃႇဝလူင်ထႅင်ႈ ႁဵတ်းၼႆဢေႃႈၼေႃႈ။ ၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ၵမ်းၼႆႉ ႁဝ်းမႃးတူၺ်းတီႈတၢင်းပွတ်းတွၼ်ႈ ဢိၼ်ႇတူဝ်ႇနီးသျႃးၶႃႈ။ ၼႆႉၵေႃႈ ၼမ်ႉပႃႇၼႆႉ ၽတ်းဢဝ်လုၵ်ႈဢွၼ်ႇၵႂႃႇၶႃႈ ၵူႈၵေႃႉ လူႉသဵင်ႈသၢႆၸႂ် 15 ၵေႃႉ ဢၼ်ႁၢႆလၢႆဝႆႉ မီးပႅတ်ႇၵေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်လီတူၵ်းဢူၵ်းတူၵ်းၸႂ် တီႈၼႂ်းၸႄႈတွၼ်ႈ ပႃႇပူဝ်ႇ ၸိုင်ႈမိူင်းဢိၼ်ႇတူဝ်ႇၼီးသျႃး မီးလုၵ်ႈဢွၼ်ႇတီႈဢေႇမၼ်းၼႆႉ 15 ၵေႃႉ ထုၵ်ႇၺႃးၼမ်ႉၼွင်း ၼမ်ႉၸဵဝ် ၼမ်ႉပႃႇၼႆႉၶႃႈၼႃႇ ၽတ်းဢဝ်ၵႂႃႇၼေႃႈ လူႉသဵင်ႈသၢႆၸႂ်ၼႆၶႃႈဢေႃႈ။ မိူဝ်ႈၽွင်းတီႈၶဝ်ၼၼ်ႉ ၶတ်းၸႂ်ၶၢမ်ႈမႄႈၼမ်ႉ တီႈၼႂ်းမူႇဝၢၼ်ႈၼႆၶႃႈ။ ၵိုတ်းထႅင်ႈလုၵ်ႈဢွၼ်ႇပႅတ်ႇၵေႃႉ ဢၼ်ၼၼ်ႉတႄႉၵေႃႈ ႁၢႆလၢႆဝႆႉ ပႆႇႁူပ်ႉထူပ်းတူဝ် ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတၢင်းပိူင်ပဵၼ်ၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းသဝ် တီႈပူၼ်ႉမႃး တီႈမူႇဝၢၼ်ႈတၢၼ်းၶႃႈ ယူႇဝႆႉတီႈၼတူႇၵႃႇၼႆဢေႃႈ။ ဝၢႆးလင်သေ ၾူၼ်တူၵ်းၼၵ်းတူၵ်းၼမ်ယဝ်ႉၼေႃႈ မၼ်းၵေႃႈႁဵတ်းႁႂ်ႈမႄႈၼမ်ႉၼႆႉ ၼွင်းၶႃႈ ၼွင်းလူၼ်ႉၾင်ႇဝႃႈသင်ဝႃႈႁဵတ်းၼႆ လႆၵေႃႈလႆၸဵဝ်း ႁဵတ်းၸိူင်ႉၼႆၶႃႈၼႄႇ။ လုၵ်ႈဢွၼ်ႇၼႆႉသမ်ႉ ဢႃႇယုတေမီးယူႇ 8 ထိုင် 17 ပီၶႃႈ။ ၶဝ်ၵေႃႈ သမ်ႉၶၢမ်ႈၼမ်ႉဝႃႈသင်ဝႃႈႁဵတ်းၸိူင်ႉၼႆၼေႃႈ ၺႃးၼမ်ႉပႃႇၼႆႉ ၽတ်းဢဝ်ၵႂႃႇၼၼ်ႉၶႃႈၼႃႇ လွင်ႈလႆ လွင်ႈလႆၵႂႃႇၸွမ်းၼမ်ႉဝႃႈၼႆၶႃႈဢေႃႈ။ လုၵ်ႈဢွၼ်ႇ မိူဝ်ႈၽွင်းၼင်ႇၼၼ်ၼႆႉ လုၵ်ႈဢွၼ်ႇထႅင်ႈပႅတ်ႇၵေႃႉ တီႈၼႂ်းမူႇဝၢၼ်ႈႁိမ်းႁွမ်းၼေႃႈ ဢၼ်ၶဝ်ၸိူဝ်းၼႆႉၵေႃႈ ၺႃးၼမ်ႉပႃႇၼႆႉ ထွင်ႈပၢတ်ႇၵႂႃႇမိူၼ်ၵၼ် ပဵၼ်ဝၼ်းလဵဝ်ၵၼ်ၼၼ်ႉယဝ်ႉၼႆၶႃႈ။ လွင်ႈတၢင်းတီႈမၼ်းပဵၼ်ၼႆႉတႄႉၵေႃႈ ပဵၼ်မိူဝ်ႈၽွင်းတီႈၶဝ်ၶတ်းၸႂ်တီႈတေၶၢမ်ႈၼမ်ႉ ၸွမ်းပေႃႈၸွမ်းမႄႈၶဝ် ႁဵတ်းၸိူင်ႉၼႆၼႆႉ ၵူၺ်းၵႃႈဝႃႈ ၼမ်ႉၼႆႉမၼ်းၸဵဝ်းႁႅင်းၼႃႇၼၼ်ႉၶႃႈၼႃႇ ၶဝ်ၵေႃႈဢမ်ႇပေႉလႆႈႁႅင်းၼမ်ႉႁေၵေႃႈ ႁဵတ်းႁႂ်ႈလွင်ႈလႆပႃးၵႂႃႇၸွမ်းၼမ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၶတ်းၸႂ်ၸွႆႈထႅမ်ယူႇ ၵူၺ်းၵႃႈဝႃႈ မၼ်းၵေႃႈယၢပ်ႇၼႃႇၼၼ်ႉၼႃႇၼေႃႈ ၼမ်ႉလႆၵႂႃႇၸွမ်းၼမ်ႉ ဢမ်ႇႁူႉဝႃႈ ၵႂႃႇပေႃႇၵႂႃႇမီးဝႆႉယူႇတီႈလႂ်တၢင်းလႂ်ယဝ်ႉၼႆၶႃႈ။ ပိုၼ်ႉတီႈဢၼ်ၶဝ်ယူႇၼႆႉသမ်ႉၼႆႉ မၼ်းပဵၼ်ပိုၼ်ႉတီႈပဵၼ်လွႆ လွႆသုင် ႁဵတ်းၼႆၼႄႇ လွႆသုင်လူင်ဝႆႉ ႁဵတ်းၸိူင်ႉၼင်ႇၼႆၼႆၶႃႈ။ တၢင်းၾၢႆႇသၽႃႇဝသိင်ႇဝႅတ်ႉလွမ်ႉ ၾၢႆႇၾိင်ႈၾႃႉထႃႇသီႇၶဝ်ၼႆႉၵေႃႈ လႆႈဢွၵ်ႇမႃးပၼ်ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉယူႇလၢႆလၢႆတီႈ တီႈၼႂ်းဝဵင်းပႃႇပူဝ်ႇၼႆႉဝႃႈ ႁႂ်ႈႁၢင်ႈႁႅၼ်းတေႃႇတၢၼ်းၵၼ်ဝႆႉၼႃႇ ၼမ်ႉတေၸၢင်ႈထူမ်ႈထႅင်ႈ ယွၼ်ႉပိူဝ်ႈဝႃႈ ထႅင်ႈလၢႆဝၼ်းၼႆႉ မၼ်းတေၸၢင်ႈမီးၾူၼ်လူင်တူၵ်းလူင်းမႃးထႅင်ႈ ဝႃႈၼင်ႇၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ News Asia ဢွၵ်ႇဝႆႉၼႆၶႃႈ။ ပေႃးဝႃႈမႃးတူၺ်းၼႆႉၶႃႈၼႃႇ ၸွမ်းမူႇဝၢၼ်ႈၶႃႈၼေႃႈ မၢင်တီႈမၢင်တီႈၼႆႉ ၼမ်ႉၼွင်းဢႃႇ ၵူၺ်းၵႃႈဝႃႈ ႁဝ်းလူဝ်ႇၵႂႃႇဝၢၼ်ႈၼၼ်ႉ ႁဝ်းလူဝ်ႇၵႂႃႇတီႈၼၼ်ႈတီႈၼႆႈ ၼႆ ႁဝ်းၼႆႉမီးႁႅင်းယူႇသေ ႁဝ်းတေလုၺ်းၶၢမ်ႈၼမ်ႉလႆႈယူႇၵႂႃႇၼႆ ႁဝ်းၵေႃႈလုၺ်းၶၢမ်ႈၼမ်ႉၸဵဝ်းဢႃႇ ၵေႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ် လီၾၢင်ႉႁဵတ်းၸိူင်ႉၼႆၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ မိူၼ်ၼင်ႇတီႈ မိူဝ်ႈပီႈၼွင်ႉၶႃႈ တီႈယူႇဝႆႉတီႈမိူင်းတႆးၵေႃႈလႄႈသင် မိူင်းထႆးၵေႃႈလႄႈသင်ၵေႃႈ ႁႂ်ႈလႆႈၾၢင်ႉၵၼ်ၽွင်ႈၵေႃႈလီၼႆၶႃႈၼေႃႈ။ ၶၢဝ်းၶိဝ်းၼႆႉ တေႃႇပေႃးထိုင်ၵၢင်လိူၼ်ၼႆႉၵေႃႈ မၼ်းတေၸၢင်ႈမီးၾူၼ်တူၵ်းယူႇၶႃႈဢေႃႈၼႃႇ။ ၵွပ်ႈပိူဝ်ႈဝႃႈ လူမ်းလႅင်ႉလူင်ၼႆႉ မၼ်းမုင်ႈၼႃႈၸူးဝႅတ်ႉၼၢမ်းၼႆၶႃႈဝႃႈ ႁဵဝ်ၵေႃႈ မၼ်းၼႆႉၵေႃႈၸၢင်ႈလႆႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ပိူၼ်ႈႁွင်ႉဝႃႈ မၼ်းၵေႃႈၸၢင်ႈႁဵတ်းႁႂ်ႈႁိမ်းႁွမ်းၼႆႉ ၾူၼ်တူၵ်းႁႅင်းလႆႈမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။